ၸိူင်းပေႃးထွၼ်ၶွင်ႉ ယူႇထုပ်ႉ ဢွမ်တွၼ်ႈ ႁဵတ်းႁၢင်ႈယူႇၵေႃႈ ဢမ်ႇလႆႈၽူဝ်။ မိူင်းလႅဝ်းလူးၼႆႉ လူဝ်ႇႁဵတ်းႁၢင်ႈၵႂႃႇႁႃၽူဝ်ၵမ်းယဝ်ႉၼႄႇ။ ဢလူဝ်းဝႄႈ ဢလူဝ်း ၼႃႈမိူၼ်ၵဝ်ၼႆႉ လူဝ်ႇႁဵတ်းႁၢင်ႈၼႄႇ လူဝ်ႇၵႂႃႇႁႃၽူဝ် ႁဵတ်းမိူဝ်ႈလႂ်ၵေႃႈ ဢမ်ႇလႆႈၽူဝ်ပွၵ်ႈ။ ဢူဝ်း မိူဝ်ႈၼႆႉ မၢင်ၵေႃႉၵေႃႈ ပႃးလူၺ်ႈငိူဝ်ႈၵႄႈဝႃႈၼႄႇ။ ၵႂႃႇလႆႈၶူဝ်းလႆႈလဵင်ႉ သွင်ႇၵၼ်မႃး ၵုမ်ႇလႆႈၽူဝ်။ မႄႈၵေႃႈ လႄႇၵမ်းၼႃႇ။ ဢူဝ်း ၵူၼ်းၸၢႆးၼၼ်ႉၼႃႇ ပဵၵ်ႉၵႂႃႇလႆႈမူၺ်ႉဝႃႈ ႁိုဝ်ၵေႃႈ ပေႃးတႅၵ်ႇပၢင်ႇမူၺ်ႉၼႆဝႃႈ ၵႂႃႇလႆႈမူၺ်ႉၼႆ မီးၵေႃႉၼႆဝႃႈ တႃႇၵေႃႉၼႆ။ ဢူဝ်း ႁိုဝ် ၼၼ်ႉၸႂ်ႈလၢၼ်ၵဝ်ႁိုဝ်ၼၼ်ႉ။ ယႃႇႁူး ဢိူဝ်ႈ ၵဝ်ႁဵတ်းႁၢင်ႈလႄႈ ဝၼ်းၼႆႉ ႁႅင်းၵဝ်သမ်ႉလႆႈလႃႇၼႆဝႃႈ လၢၼ်ၵဝ်သမ်ႉပေႃးဝၼ်းတၢင်း။ ၼႃႈဝၼ်း ၼႃႈဝၼ်း ၵႃႈၼႃႈဝၼ်းႁဵတ်း။ မႄႈၼႆႉၵေႃႈ လႃႇပိူၼ်ႈတိၵ်းတိၵ်း မိူဝ်ႈလႂ်ၵေႃႈ ႁူၺ်ႇ လႆႈပူလႃႇ။ ၽွမ်ႉၵႂႃႇႁဵတ်းႁၢင်ႈၵၼ်လီၼႄႇ။ ႁဵတ်းလမ်ၼႃႇ။ ႁဵတ်းလမ်ၼႃႇ။ သင်ဝႃႈလႆႈၸႂ်ၸိူင်းႁူဝ်ၼႆႉၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။